မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၸုမ်းယိပ်းၵွင်ႈၵၢင်ႇ မႃးၺွပ်းဢဝ်လုၵ်ႈႁူင်းႁဵၼ်းၵႂႃႇ မွၵ်ႈ 300 ပၢႆၼႆၶႃႈဢေႃႈ။ ဢၼ်ၼႆႉ မႃးၺွပ်းၵႂႃႇတီႈၼႂ်းႁူင်းႁဵၼ်းၵမ်းလဵဝ်ၶႃႈၼႃႇ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လီတူၵ်းဢူၵ်းတူၵ်းၸႂ်လႄႈ လီၵူဝ်လီၵႃႇၵေႃႈဝႃႈလႆႈ ပဵၼ်ၶၢဝ်ႇယႂ်ႇဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၸုမ်းယိပ်းၵွင်ႈၵၢင်ႇၶႃႈၼႃႇ ၶဝ်ၼႆႉၵေႃႈ ၶဝ်ႈမႃးတီႈၼႂ်းႁူင်းႁဵၼ်းသေလႄႈ ၺွပ်းဢဝ်လုၵ်ႈႁူင်းႁဵၼ်းၵႂႃႇၼႆႉ 300 ၵေႃႉပၢႆ ဢိၵ်ႇပႃးထႅင်ႈၶူးသွၼ်ၼႆႉ ႁူဝ်သိပ်းမၼ်းၼႆၶႃႈဢေႃႈ။ ႁူင်းႁဵၼ်းၼႆႉတႄႉၵေႃႈ ပဵၼ်ႁူင်းႁဵၼ်းၶႃႇထေႃႇလိၵ်ႉတီႈၼိုင်ႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၵၢင် ၼႂ်းမိူင်းၼၢႆႇၵျီးရီးယႃးၼႆၶႃႈဢေႃႈ။ ႁဵတ်းႁႂ်ႈပိူင်ပဵၼ်ပွၵ်ႈၵမ်းၼႆႉၶႃႈၼႃႇ ယဵၼ်းပဵၼ်ၼိုင်ႈၼႂ်းပိူင်ပဵၼ် ဢၼ်ၵူၼ်းမႃးလၵ်ႉၺွပ်းဢဝ်လုၵ်ႈႁဵၼ်းၵႂႃႇၼႆႉ ပဵၼ်ပွၵ်ႈၵမ်းယႂ်ႇသုတ်း တီႈဢၼ်ယၢမ်ႈၵိူတ်ႇၶိုၼ်ႈ ၼႂ်းမိူင်းၼႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ် သမႃႇၶူမ်းၶရိတ်ႉသတဵၼ်ႇ တီႈၼိုင်ႈၼႂ်းၼၢႆႇၵျီးရီးယႃးၼႆႉၵေႃႈ လၢတ်ႈဝႃႈ လုၵ်ႈႁဵၼ်းဢၼ်ထုၵ်ႇၺွပ်းၵႂႃႇၼႆႉ မီးယူႇ 303 ၵေႃႉ လႄႈ ၶူးသွၼ်ၼႆႉ 12 ၵေႃႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉ ထုၵ်ႇၺွပ်းၵႂႃႇတီႈလႂ်တၢင်းလႂ် ၸိူင်ႉႁိုဝ်တႄႉၵေႃႈ ဢမ်ႇပႆႇႁူႉၼႆၶႃႈ။ ၸိူဝ်းၶဝ်ၺွပ်း မိူဝ်ႈၽွင်းတီႈမီးဝႆႉယူႇတီႈႁူင်းႁဵၼ်း သႅၼ်ႉမႄႇရီႇ ၼႂ်းဝဵင်းပႃႇပီႇရိ ၸႄႈမိူင်းၼၢႆႇၸႃႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းပလိၵ်ႈ ၼႂ်းပိုၼ်ႉတီႈလၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၶဝ်ၼႆႉၶႃႈၼႃႇ ၶဝ်ႈၵႂႃႇတီႈၼႂ်းႁူင်းႁဵၼ်းၼၼ်ႉ ၽွင်းၵၢင်ၼႂ်ၸဝ်ႉၸဝ်ႉ ပီႈၼွင်ႉႁဝ်း တဵင်ႈၶိုၼ်းၸၢႆႉ 2 မူင်းပၢႆၼႆႉ တီ 2 ၼႆၶႃႈၼေႃႈ။ တေႁွင်ႉဝႃႈ တီ 2 ၵၢင်ၼႂ်ၸဝ်ႉၸဝ်ႉ 2 မူင်းၵၢင်ၼႂ်ၸဝ်ႉၸဝ်ႉ မိူဝ်ႈဝၼ်းသုၵ်းတီႈပူၼ်ႉမႃး ဝၼ်းသုၵ်းဝၼ်းထီႉ 21 ၶႃႈၼေႃႈ။ ၵေႃႈမိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်း ၸွမ်းၼင်ႇၶၢဝ်းယၢမ်း ၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ႁူင်းႁဵၼ်းတီႈၼႆႈသမ်ႉၼႆႉ မၼ်းပဵၼ်ႁူင်းႁဵၼ်းၵိၼ်ၼွၼ်း ဢၼ်ဝႃႈၶႃႈယဝ်ႉၼေႃႈ။ ၶူးသွၼ်ဝႃႈ လုၵ်ႈႁဵၼ်းဝႃႈၼႆ ပိူၼ်ႈၵေႃႈယူႇဝႆႉတီႈႁူင်းႁဵၼ်း ၵိၼ်ၼွၼ်းတီႈႁူင်းႁဵၼ်းၼၼ်ႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းလူင်ပွင်ၸိုင်ႈၶဝ်လၢတ်ႈဝႃႈ ႁူင်းႁဵၼ်းလင်ၼႆႉၼႆႉ ဢမ်ႇတိုဝ်းၵမ်ႁဵတ်းၸွမ်းၼင်ႇၶေႃႈသင်ႇ ဢၼ်လူင်ပွင်ၸိုင်ႈဢွၵ်ႇဝႆႉဝႃႈ ႁႂ်ႈပိၵ်ႉႁွင်ႈၶၢတ်ႈ ႁွင်ႈလိုဝ်ႈၼၼ်ႉ တင်းသဵင်ႈတင်းမူတ်းၼႆၼေႃႈ။ ဝၢႆးလင်သေ လႆႈႁပ်ႉၶၢဝ်ႇ ဢၼ်ၼႆႉတႄႉၵေႃႈ ႁွင်ႈၶၢတ်ႈ မၢႆထိုင်ဝႃႈ တီႈလိုဝ်ႈၶႃႈၵေႃႈၼေႃႈ။ တီႈလိုဝ်ႈလုၵ်ႈႁဵၼ်း တီႈလိုဝ်ႈၶူးသွၼ်ဝႃႈႁၢင်ႈဝႃႈ ၸိူင်ႉၼႆၼႆႉ ႁႂ်ႈပိၵ်ႉဝႆႉတင်းမူတ်းၼႆၼေႃႈ။ ဝၢႆးလင်သေ လႆႈႁပ်ႉၶၢဝ်ႇငၢဝ်း ပၼ်ၾၢင်ႉတိူၼ်မႃးဝႃႈ မၼ်းဢမ်ႇလွတ်ႈၽေး မၼ်းၸၢင်ႈမီးၸုမ်းယိပ်းၵွင်ႈၵၢင်ႇၶဝ်ႈမႃးႁဵတ်းတီႈဝႃႈသင်ဝႃႈၸိူင်ႉၼႆ ငဝ်းလၢႆးမၼ်းဢမ်ႇၼိမ်သဝ်း ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ မၼ်းၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈလွင်ႈႁူမ်ႇလူမ်ႈ လုၵ်ႈႁဵၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ႁူင်းႁဵၼ်းၼႆႉၵေႃႈ သမ်ႉဢမ်ႇလႆႈတိုဝ်းၵမ်ႁဵတ်းၸွမ်းၼင်ႇၶေႃႈသင်ႇ တၢင်းၾၢႆႇလူင်ပွင်ၸိုင်ႈ ႁဵတ်းၸိူင်ႉၼႆႁဵဝ်ႇၵေႃႈ ထိုင်တီႈသမ်ႉပေႃးလႆႈႁူပ်ႉထူပ်းၺႃးပိူင်ပဵၼ်ၸိူင်ႉၼင်ႇၼႆၵႂႃႇ ႁဵတ်းၸိူင်ႉၼႆၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈယဝ်ႉၶႃႈ လွင်ႈၼႆႉတႄႉၵေႃႈ တၢင်းၾၢႆႇႁူင်းႁဵၼ်းတႄႉၵေႃႈ ဢမ်ႇပႆႇမႃးမွၵ်ႇလၢတ်ႈဢီႈသင် ၵဵဝ်ႇလူၺ်ႈလွင်ႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈမႃးတီႉၺွပ်းဢဝ်တူဝ် လုၵ်ႈႁူင်းႁဵၼ်းဝႃႈ ၶူးသွၼ်ၵႂႃႇၼႆႉတႄႉ မိူၼ်ၸိူင်ႉၼင်ႇၶဝ်တေၺွပ်းၵႂႃႇႁဵဝ်ႇၵေႃႈ ႁႂ်ႈၵႂႃႇထုတ်ႇဢဝ် ႁဵတ်းၼႆ ႁႂ်ႈဢဝ်ငိုၼ်းၵႂႃႇပၼ်ၶဝ် ၸုမ်းယိပ်းၵွင်ႈၵၢင်ႇၶဝ်ၼၼ်ႉၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ မၼ်းပဵၼ်ၼမ်ႉမိုဝ်းၶွင်ၸုမ်းယိပ်းၵွင်ႈၵၢင်ႇ ဢမ်ႇၼၼ်ၵေႃႈ ၵူၼ်းၼႂ်းပိုၼ်ႉတီႈတႄႉၵေႃႈ ပိူၼ်ႈတေႁွင်ႉဝႃႈ ၸုမ်းၸူၼ် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ယဵၼ်းပဵၼ်ပၼ်ႁႃလွင်ႈၶွင်ႉၶမ်ယႂ်ႇလူင်လၢႆပိုၼ်ႉတီႈ တီႈၼႂ်းၼၢႆႇၵျီးရီးယႃးၼႆၶႃႈဢေႃႈ။ မၼ်းၼႆႉၵေႃႈမီး ၸုမ်းယိပ်းၵွင်ႈၵၢင်ႇဝႃႈ ၸုမ်းၸူၼ်ဝႃႈၸိူင်ႉၼႆ ၶဝ်ၵေႃႈၵႂႃႇၺွပ်းၵူၼ်းၼၼ်ႉၼႃႇၼႃႇ ၺွပ်းလုၵ်ႈႁဵၼ်းဝႃႈ ၶူးသွၼ်ႁႃႉ ၺွပ်းၵူၼ်းၵႂႃႇၵေႃႈ ယွၼ်းၵႃႈထုတ်ႇမၼ်း ႁဵတ်းၸိူင်ႉၼႆ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ သမ်ႉဢွၵ်ႇပိူင်ႁႄႉႁၢမ်ႈဝႃႈ ယႃႇပေၵႂႃႇၸၢႆႇငိုၼ်းၵႃႈထုတ်ႇမၼ်းပၼ်တီႈၶဝ် ၼင်ႇႁိုဝ် ၸုမ်းၸူၼ်ၼႆႉ ၶဝ်တေဢမ်ႇလႆႈမီးငိုၼ်းၶဝ်ႈ ႁဵတ်းၼႆၼၼ်ႉၶႃႈၼႃႇ။ ပဵၼ်သမ်ႉဝႃႈ ဢွၵ်ႇၶေႃႈပိူင်ၸိူင်ႉၼႆသေတႃႉၵေႃႈ မၼ်းၵေႃႈဢမ်ႇမီးၽွၼ်းတုမ်ႉယွၼ်ႈတေႃႇၸုမ်းၸူၼ်ၶဝ်ၼၼ်ႉ ၵႃႈႁိုဝ် ႁဵတ်းၼႆၶႃႈဢေႃႈ။ လွင်ႈၺွပ်းဢဝ်လုၵ်ႈႁဵၼ်းၵႂႃႇ ပွၵ်ႈၵမ်းယႂ်ႇ မိူဝ်ႈဝၼ်းသုၵ်းတီႈပူၼ်ႉမႃးၼႆႉၼႆႉၶႃႈၼႃႇ ၵေႃႈတေလႆႈဝႃႈ ပဵၼ်လွင်ႈဢၼ်တီႈႁဵတ်းႁႂ်ႈၵူၼ်းတင်းၼမ်တင်းလၢႆ တူၵ်းဢူၵ်းတူၵ်းၸႂ်ၼႆၶႃႈ။ သေလႄႈ ၼႂ်းဝူင်ႈလဵဝ်ၼႆႉၵူၺ်းၼႆၶႃႈၼႃႇ ပိူင်ပဵၼ်လွင်ႈၸုမ်းယိပ်းၵွင်ႈၵၢင်ႇ ၸုမ်းၸူၼ်ၶဝ်ၼႆႉ မႃးၺွပ်းလုၵ်ႈႁဵၼ်းၵႂႃႇၼႆႉ သၢမ်ပွၵ်ႈၸိူင်ႉၼႆယဝ်ႉဝႃႈၼႆ ပဵၼ်သၢမ်ပွၵ်ႈယဝ်ႉဝႃႈၼႆၼႃႇ။ မိူဝ်ႈဝၼ်းၸၼ် ဝၼ်းထီႉ 17 တီႈပူၼ်ႉမႃးၼၼ်ႉၵေႃႈ မီးလုၵ်ႈဢွၼ်ႇယိင်းမွၵ်ႈ 20 ပၢႆၼႆႉၶႃႈ ထုၵ်ႇၺႃးၸုမ်းၸူၼ်ၶဝ်ၼႆႉ မႃးလၵ်ႉၺွပ်းဢဝ်ၵႂႃႇၼႆဢေႃႈ။ မိူဝ်ႈၽွင်းတီႈၶဝ်မီးဝႆႉယူႇတီႈႁူင်းႁဵၼ်း ၼႂ်းၸႄႈမိူင်းၵေႇပီႇ ၸႂ်ႈဝႃႈ ၼႂ်းၸႄႈမိူင်းၵႄႇပီႇ ႁဵတ်းၸိူင်ႉၼႆ ယူႇႁိမ်းၸမ်ၵၼ်တင်း ၸႄႈမိူင်းၼၢႆႇၸိူဝ်ႇၼၼ်ႉၵူၺ်း။ ၼွၵ်ႈလိူဝ်သေၼႆႉၶႃႈၼႃႇ ဢၼ်ပွတ်းတီႈၼိုင်ႈၶႃႈ ဢၼ်မီးဝႆႉတၢင်းပွတ်းတွၼ်ႈတႂ်ႈ တၢင်းၼႂ်းၸႄႈမိူင်း ၶဝႃႇတႃႇၼၼ်ႉၵေႃႈ မီးလွင်ႈၶဝ်ႈပိုတ်းတိုၵ်း ဢေႃႈ ၵေႃႈထိုင်တီႈမီးၵူၼ်းလူႉသဵင်ႈသၢႆၸႂ် သွင်ၵေႃႉ ဢၼ်ၺႃးၺွပ်းၵႂႃႇၼႆႉ မီး 38 ၵေႃႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၸွမ်ၸိုင်ႈမိူင်းၼၢႆႇၵျီးရီးယႃးၼႆႉၵေႃႈ လႆႈတႅပ်းတတ်းၸႂ် ၶၢႆႉလၢႆႈလွင်ႈဢွၵ်ႇၶၢဝ်းတၢင်းၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၶွင်တူဝ်ၸဝ်ႈၵဝ်ႇၶႃႈ ႁူမ်ႈပႃးထိုင် လွင်ႈၶဝ်ႈႁူမ်ႈပၢင်ၵုမ်ၶိုၵ်ႉတွၼ်း G20 တီႈဢႅပ်ႉၾရိၵႃႉတႂ်ႈ ၼႂ်းဝူင်ႈၼႆႉပႃးၼႆၶႃႈဢေႃႈ။ ပိူဝ်ႈတႃႇၸတ်းၵၢၼ်လွင်ႈၶွင်ႉၶမ် ဢၼ်လႆႈၵိူတ်ႇၶိုၼ်ႈပဵၼ်တီႈၼႂ်းဝၢၼ်ႈၼႂ်းမိူင်းၼႆၶႃႈ။ ပေႃးယဝ်ႉၵေႃႈ ဢွၵ်ႇၶေႃႈသင်ႇႁႂ်ႈႁူင်းႁဵၼ်း ၸၼ်ႉၵၢင် ၸၼ်ႉသုင်ၼႆႉ ႁႂ်ႈပိၵ်ႉၼႆၶႃႈၼေႃႈ။ ၵေႃႈတေမီးယူႇမွၵ်ႈ 40 တီႈၸိူဝ်းၼႆႉ ႁႂ်ႈပိၵ်ႉဝႆႉၵွၼ်ႇၼႆ ပိူဝ်ႈတႃႇလွင်ႈႁူမ်ႇလူမ်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ပွၵ်ႈၵမ်းၼႆႉၼႆႉၼႆၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းၼၢႆႇၵျီးရီးယႃးၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ် ယဝ်ႉၵေႃႈ ဢမ်ႇႁၢၼ်ႉၸႂ်လွင်ႈတီႈဢၼ်လႆႈၵိူတ်ႇၶိုၼ်ႈ ႁဵတ်းၼႆၼၼ်ႉၶႃႈၼႃႇ။ လိူဝ်သေၼၼ်ႉၵေႃႈ ႁဵၵ်ႈႁွင်ႉႁႂ်ႈလူင်ပွင်ၸိုင်ႈၼႆႉ ၶဵင်ႈၶဵင်ႈၶႅင်ၶႅင် ဢဝ်ႁူမ်ႇလူမ်ႈပၼ် လွင်ႈလွၼ်ႇႁဵၼ်းဝႃႈ ၵူၼ်းဝၢၼ်ႈၵူၼ်းမိူင်းဝႃႈ ၼႂ်းဢိူင်ႇဝၢၼ်ႈပိုၼ်ႉတီႈဝႃႈ ၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈႁဝ်းတႄႉၵေႃႈ ႁၼ်ထိုင်ဝႃႈ လီၵူဝ်ၼႃႇၼေႃႈ ပီႈၼွင်ႉၶႃႈ။ မၼ်းၵေႃႈ လီၵူဝ်လီၵၢၵ်ႇဝႆႉၼင်ႇၵဝ်ႇ ႁဵတ်းၼႆၶႃႈၼႃႇ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆၼႆႉ ႁၼ်ၼႂ်းတႃ မၼ်းမိူၼ်ၸိူင်ႉဝႃႈ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ႁဝ်းၶႃႈတေယၢမ်ႈယိၼ်းၸႂ် ဢၼ်ပိူၼ်ႈႁွင်ႉဝႃႈ ၸုမ်းၸူၼ် ၸူၼ်လူင် 500 ၼႆႉ ပိူၼ်ႈႁွင်ႉမၼ်းမီးၸိုဝ်ႈမၼ်းၼႆၶႃႈၼႃႇ။ ၶဝ်ၼႆႉၵေႃႈၺွပ်းပိူၼ်ႈ ၵေႃႈၺွပ်းတူၺ်းလေႃႇ ပဵၼ်ၼႂ်းႁူင်းႁဵၼ်းၼႆႉ ယဝ်ႉၵေႃႈ ၶဝ်ႈမႃးၼႂ်းၵၢင်ၼႂ် ၸဝ်ႉၸဝ်ႉ ၶိင်ႇၶၢဝ်းပိူၼ်ႈလပ်းပိူၼ်ႈၼွၼ်းဢႃႇ 1 မူင်း 2 မူင်းၵၢင်ၼႂ်ၼႆႉ ၶၢဝ်းပိူၼ်ႈလပ်းလီၾၼ်လီ ၸႂ်ႈပီႈၼွင်ႉႁဝ်း။ ဢၼ်ၼႆႉဝႃႈ ၶဝ်ႈမႃးၵေႃႈ ၺွပ်းဢဝ်ၵႂႃႇႁႂ်ႈၼႆႉၼႃႇ။ ယဝ်ႉၵေႃႈ ဢဝ်ၺွပ်းၵႂႃႇၼႆႉ ဢမ်ႇၸႂ်ႈလႄႈဝႃႈ ၶႃႈၼေႃႈ။ ၽဝၸၢတ်ႈပၢၼ်လုၵ်ႈဢွၼ်ႇၼၼ်ႉ တေပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉၼႆၶႃႈ။ ၶႃႈ ၼႆႉၵေႃႈ ပဵၼ်ၵႂႃႇတီႈမိူင်းၼၢႆႇၵျီးရီးယႃးၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈပီႈပီႈၼွင်ႉၼွင်ႉႁဝ်း ယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ မႂ်ႇသုင်ၶႃႈ။